ဢၼ်ႁဵတ်းဢွၵ်ႇမႃး တၢင်းတႄႉတႄႉၵေႃႈ တေပဵၼ်ဢမေႇရိၵၢၼ်ႇၵေႃႈ မၼ်းပႆႇၸႂ်ႉၼမ် ဢမေႇရိၵၢၼ်ႇၼႆႉ ယင်းလႆႈၵႂႃႇႁႃသိုဝ်ႉယူႇၶရဵၼ်းၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၼႆဝႃႈ ႁဵတ်းသင်လႃႇၼႆ မိူဝ်ႈၼၼ်ႉၼႆႉ ရတ်ႉသျႃး မိူဝ်ႈၼၼ်ႉၼႆႉ ရတ်ႉသျႃးၼႆႉ တရူၼ်းၼႆႉ ပႆႇပေႃးမီးတႄႉတႄႉ ၵႂႃႇသိုဝ်ႉမႃးတီႈဢီႇရၢၼ်ႇၼႃႇ။ ၶဝ်ဝႃႈ တရူၼ်းသျႃးႁဵတ်ႉၼႃႇ တရူၼ်းၵႃႇမိၵႃႇသေႇၼႃႇၶႃႈၼေႃႈ ၵႂႃႇသိုဝ်ႉမႃးတီႈဢီႇရၢၼ်ႇ။ ဢီႇရၢၼ်ႇၼႆႉ ပဵၼ်မိူင်းတီႈ ပဵၼ်မိူင်းၵွတ်ႇၽၢၼ် ၵွတ်ႇၽၢၼ်ဢႃႇ ဝႃႈၵူၼ်းမိူင်းဢႃႇ ႁဝ်းၼေႃႈ။ ၵူၺ်းၵႃႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ သမ်ႉမီးၼမ်ၼႃႇ ၵႃႈၶၼ်မၼ်း။ တႄႇဝႃႈ လူင်ပွင်ၸိုင်ႈၼႆႉ ဢဝ်ငိုၼ်းၼႆႉၵႂႃႇႁဵတ်းၶိူင်ႈလၢၵ်ႈၼၢၵ်ႈတႄႉ ဢမ်ႇပူၵ်းပွင်ဝၢၼ်ႈမိူင်း။ ႁဵတ်းၼၼ်လႄႈ ပေႃးတေႁဵတ်းၶိူင်ႈမိၼ်ဢွၵ်ႇ ၼမ်ႉၵတ်းသမ်ႉထိုင် ဢၼ်ဢီႇရၢၼ်ႇၼႆႉ ၵႄႈၼႃႇၼႆႉ မီးသွင်မဵဝ်း ႁဵတ်းၶီႇပၼႃးဝုတ်ႉ ႁဵတ်းတရူၼ်း ဢီႇရၢၼ်ႇၼႆႉ ၵႄႈၼႃႇ။ ၵမ်းၼႆႉ တရူၼ်းၼႆႉ ပေႃးပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃးၼႆႉ ပေႃးဝႃႈ ရတ်ႉသျႃးဢဝ်ၶီႇပၼႃးဝုတ်ႉမၢင်မႃးၼႆႉ ယူႇၶရဵၼ်းၼႆႉ မၼ်းမီးဝႆႉ ပႅတ်ႉထရီႇဢွတ်ႉ မီးဢႅရွၼ်ႇတူမ်း မီးဢၼ်ႁဵတ်းၵၢၼ်ၼၵ်းၵၢၼ်ႁၢဝ်ၼႆႉ ၵႄႈၼႃႇ။ ရတ်ႉသျႃးမၢင်သႂ်ႇ ယူႇၶရဵၼ်းၼႆႉ မၼ်းၵေႃႈ ရတ်ႉသျႃးၵေႃႈ လႆႈၸႂ်ႉငိုၼ်းၼမ်ၼေႃႈ၊ ယူႇၶရဵၼ်းၵေႃႈ လႆႈၸႂ်ႉငိုၼ်းၼမ်။ ၵူၺ်းၵႃႈ ယူႇၶရဵၼ်းၼႆႉ မၼ်းမီးၵူၼ်းၸွႆႈ မီးၸဝ်ႈတႃႇၼႃႇ ရတ်ႉသျႃးမၼ်းလႆႈသုၵ်ႈငိုၼ်းၼႂ်းထူင်။ ႁဵတ်းၼၼ်ၼႆ ၵမ်းၼႆႉ ရတ်ႉသျႃး ပေႃးတေၸႂ်ႉတူဝ် ပေႃးတေၸႂ်ႉၶီႇပၼႃးဝုတ်ႉ ၶီႇပၼႃးဝုတ်ႉ တေမူတ်းဢႃႈ တေဢမ်ႇပဵင်းပေႃး။ ဢဝ်တရူၼ်းမႃးၼႆႉ ၵႂႃႇသိုဝ်ႉတရူၼ်း သင်ႇႁႂ်ႈဢီႇရၢၼ်ႇၼႆႉ ႁဵတ်းတရူၼ်းၼမ်ၼမ် သိုဝ်ႉဢီႇရၢၼ်ႇၼႆႉမႃးၶႃႈၼေႃႈ။ မိူၼ်ၼင်ႇ ဢီႇရၢၼ်ႇၼႆႉ မၼ်းယၢပ်ႇပၢင်တိုၵ်းၶႃႈၼေႃႈ။ ဢဝ်တရူၼ်းၼႆႉမႃးမၢင်ယူႇၶရဵၼ်းၼႃႇ မႃးယူႇၶရဵၼ်းၵေႃႈ ႁၼ်ဝႃႈ ရတ်ႉသျႃးၼႆႉ ဢဝ်တရူၼ်းမႃးမၢင်ႁဝ်း ႁဝ်းသမ်ႉတေဢဝ်ၶီႇပၼႃးဝုတ်ႉ ႁဵတ်းၵၢၼ်တၢင်းၵၢၼ်ႁဝ်းၼႆႉ ပႅတ်ႉထရီႇဢွတ်ႉ ဢႅရွၼ်ႇတူမ်းဢႃႈ ၼိုင်ႈလုၵ်ႈၵေႃႈ ပေႃးယိုဝ်းၵႂႃႇၼႆႉ လၢႆသိပ်းလၢၼ်ႉဢႃႈၼေႃႈ။ ၼပ်ႉပဵၼ်ငိုၼ်းတေႃႇလႃႇၶႃႈၼႃႇ ဢမ်ႇၸႂ်ႈငိုၼ်းထႆး။ လၢႆသိပ်းလၢၼ်ႉတေႃႇလႃႇ ဝႃႈ ပေႃးယိုဝ်းၵႂႃႇၼိုင်ႈလုၵ်ႈၵေႃႈ ဢၼ်ရတ်ႉသျႃးယိုဝ်းမႃးၵေႃႈ လၢႆသိပ်းလၢၼ်ႉမိူၼ်ၵၼ်ၼႃႇ။ ၵူၺ်းၵႃႈ ၵမ်းၼႆႉ ရတ်ႉသျႃးမႃး ရတ်ႉသျႃးမႃး ပေႃးတေဢဝ်ၶီႇပၼႃးဝုတ်ႉယိုဝ်းၵႂႃႇတႄႉတႄႉ ငိုၼ်းႁဝ်းၼႆႉ တေမူတ်းၼမ်ဢႃႈ၊ ၶီႇပၼႃးဝုတ်ႉႁဝ်းၼႆႉၵေႃႈ တေၸၢင်ႈသဵင်ႈဢႃႈ။ ယွၼ်ႉၼၼ်လႄႈ ဢဝ်တရူၼ်းၼႆႉမႃးမၢင်ၼႆႉ ပေႃးတရူၼ်းမႃးၼႆႉ ၵေႃႈမႄႈယူႇၶရဵၼ်းၼႃႇ တရူၼ်းဢွၵ်ႇမႃး ၶီႇပၼႃးဝုတ်ႉၶိုၼ်ႈၵႂႃႇႁပ်ႉၼႆႉ တရူၼ်းၼႃႇ ၵႃႈၶၼ် ႁဝ်းဝႃႈ 60,000 တေႃႇလႃႇၼေႃႈ။ ၶီႇပၼႃးဝုတ်ႉဢၼ်ၶိုၼ်ႈၵႂႃႇႁပ်ႉသမ်ႉ လၢႆသိပ်းလၢၼ်ႉတေႃႇလႃႇ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ရတ်ႉသျႃး ယူႇၶရဵၼ်းၼႆႉ ၵေႃႈဢမ်ႇပေႉရတ်ႉသျႃးလႆႈ ၵေႃႈ ယူႇၶရဵၼ်း ၸင်ႇလႆႈဝူၼ်ႉဢွၵ်ႇၼေႃႈ ႁဵတ်းဢွၵ်ႇမႃးတရူၼ်းၶႃႈဝႆႉၼေႃႈ ႁဵတ်းဢွၵ်ႇမႃးတရူၼ်း ႁႂ်ႈတရူၼ်းၼႆႉယိုဝ်းလႆႈ 1 ပီၼႆႉ ၶဝ်လႆႈႁဵတ်းလႆႈတရူၼ်းၼႆႉ 3 လၢၼ်ႉလမ်းတေႃႇပီ 3 လၢၼ်ႉလမ်း။ ပေႃးဝႃႈဝၼ်းၼိုင်ႈမႃးၼႆႉ မၼ်းၸုဝႆႉ ၸုဝႆႉ ၼပ်ႉလၢၼ်ႉလမ်းမႃးၼႆႉ ပွႆႇၶဝ်ႈၼႂ်းမိူင်းရတ်ႉသျႃးၼႆႉ ၵူႈတီႈ ၵူႈတီႈ တီႈရတ်ႉသျႃးၼႆႉ တေၺႃးၵိၼ်ၵူႈတီႈၶႃႈၼေႃႈ။ တႄႇဝႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉႁဵတ်းႁႂ်ႈ ရတ်ႉသျႃးၼႆႉ ၶႂ်ႈၸႂ်ႉၼိဝ်းၶလီးယႃးမႃးယဝ်ႉၼႃႇ။ တီႈတႃႇရတ်ႉသျႃးတေၸႂ်ႉၼိဝ်းၶလီးယႃးၼႆႉ မၼ်း ရတ်ႉသျႃးၶဝ်ၼႆႉ ၶဝ်တေမီးပၵ်းပိူင်လၵ်းမိူင်းၶေႃႈၼိုင်ႈဝႃႈ ပေႃးဝႃႈၽေးၼၼ်ႉမႃးသႂ်ႇႁဝ်းႁႅင်းၼႃႇယဝ်ႉလႄႈ ႁဝ်းဢမ်ႇလႅပ်ႈၵႅတ်ႇၶႄလႆႈၼႆ မိူဝ်ႈၼၼ်ႉၼႆႉ ႁဝ်းတေၸႂ်ႉၼိဝ်းၶလီးယႃးၼႆႉ ဢၼ်ၼၼ်ႉမၼ်းမီးပၵ်းပိူင်ဝႆႉတူဝ်ၼႆႉၼေႃႈ။ ၸင်ႇဝႃႈ ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ တိုၼ်းပၼ်ႁႂ်ႈယူႇၶရဵၼ်းၼႆႉ ဢဝ်ၶီႇပၼႃးဝုတ်ႉ ဢၼ်ယူးရူပ်ႉၶဝ်ပၼ်မႃး ဢၼ်ဢမေႇရိၵၢၼ်ႇၶဝ်ပၼ်မႃးၼႆႉ တိုၼ်းယိုဝ်းသႂ်ႇၼႂ်းမိူင်းရတ်ႉသျႃးလႆႈၼေႃႈ။ ယွၼ်ႉဝႃႈၼႆ ပေႃးဝႃႈမၼ်းယိုဝ်းသႂ်ႇၼႂ်းရတ်ႉသျႃးလႄႈဝႃႈ ႁဝ်းတေၵႅတ်ႇၶႄတူဝ် ယွၼ်ႉပိူဝ်ႈမီးတၢင်ႇမိူင်း ဢဝ်ၶီႇပၼႃးဝုတ်ႉလုၵ်ႉလၢမ်းတေႃႇမိူင်းႁဝ်းလႄႈ ႁဝ်းၵေႃႈလႆႈၵႅတ်ႇၶႄတူဝ်ၼႆ မၼ်းၸၢင်ႈၸႂ်ႉၼိဝ်းၶလီးယႃးလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူးရူပ်ႉၶဝ်ၼႆႉ ဢမ်ႇႁတ်းပၼ်ၸႂ်ႉလႃးလႃးၼေႃႈ။ ထၢမ်ဝႃႈ ၸွင်ႇၶဝ်မီးႁႃႉ ယိုဝ်းသႂ်ႇလႆႈၼႂ်းမိူင်းရတ်ႉသျႃးၼၼ်ႉၼႆ ယူႇၶရဵၼ်းလႄႈရတ်ႉသျႃးၼႆႉ ၶဝ်မိူင်းၶဝ်ၵေႃႈၸပ်းၵၼ်ဢဝ်ၶႃႈၼေႃႈ။ မၼ်းတိုၼ်းယိုဝ်းသႂ်ႇလႆႈၵူႈတီႈ သင်ၸိူဝ်ႉဝႃႈၶဝ်ပၼ်မႃး ပၼ်မႃးၶႃႈၼႃႇၼေႃႈ။ ပေႃးဢမ်ႇပၼ်မႃးၵမ်းၼႆႉ ယူႇၶရဵၼ်းၵေႃႈလႆႈႁဵတ်းဢဝ်ႁင်းၵူၺ်းၶႃႈၼႃႇၼေႃႈ။ ပႃႇမိင်ႇၵူဝ်ႉၼႆႉ ၶဝ်ၸဝ်ႈၼၼ်ႉၼႆႉ ပႃႇမိင်ႇၵူဝ်ႉ ဢၼ်ၼၼ်ႉၼႃႇ ဢၼ်ၶီႇပၼႃးဝုတ်ႉ တီႈၶဝ်ႁဵတ်းလႆႈၼႃႇၼေႃႈ။ ဢၼ်ၼၼ်ႉတႄႉ မၼ်းဢမ်ႇယႂ်ႇ မၼ်းယႂ်ႇ မၼ်းယိုဝ်းလႆႈဢဝ်တၢင်းၵႆ မွၵ်ႈႁဵင်လၵ်းၵေႃႈ ၶဝ်ႈထိုင်မိူင်းရတ်ႉသျႃးလႆႈၵေႃႈ ဢၼ်ၼၼ်ႉၵေႃႈႁဵတ်းမႃးလႆႈ ၵူၺ်းၵႃႈဢမ်ႇပႆႇပူၼ်ႉၼမ်။ ဢၼ်ႁဵတ်းလႆႈၼမ်ၼႃႇၼၼ်ႉၼႆႉ တရူၼ်းၶႃႈၼေႃႈ တရူၼ်းၼႆႉၼမ်ႁႅင်းၼေႃႈ။ 1 ပီၼႆႉ 3 လၢၼ်ႉလမ်းၼႆၶႃႈၼေႃႈ ၶဝ်ဝႃႈၼေႃႈ ဢၼ်ပဵၼ်ယူႇၶရဵၼ်းၼႆႉလႆႈၶႃႈၼေႃႈ။ ပေႃး 3 လၢၼ်ႉလမ်းၼႆႉ ၸူးဝႆႉ တႃႇလၢၼ်ႉလမ်းပွႆႇၵႂႃႇၽွမ်ႉၵၼ်ၼႆႉ မိူင်းရတ်ႉသျႃးၵေႃႈ ပဵၼ်ၾႆးမူတ်းယဝ်ႉၶႃႈၼေႃႈ။ တႄႇဝႃႈ ယူႇၶရဵၼ်းၼႆႉ မၢင်ႇလႆႈၵူႈတီႈ ၼႂ်းမိူင်းယူႇၶရဵၼ်းၼႆႉၶႃႈၼေႃႈ။ ၵူၺ်းၵႃႈ ရတ်ႉသျႃးၵေႃႈ တွင်းတိုၵ်ႉႁဵတ်းလႆႈႁႃႉၼႆ မၼ်းၵေႃႈတိုၵ်ႉႁဵတ်းလႆႈ ႁဵတ်းလႆႈၵေႃႈ ဢၼ်ႁဵတ်းလႆႈၽွင်ႈ ႁဵတ်းလႆႈၽွင်ႈ ၶွင်မၼ်းယိုဝ်းၵႂႃႇၼိုင်ႈၵမ်းၼႆႉ ယိုဝ်းၵႂႃႇၼမ်ၼႃႇၶႃႈလူးၼေႃႈ။ မိူင်းရတ်ႉသျႃးၼႆႉ ပဵၼ်မိူင်းၽႅၼ်ႇလိၼ်ၵႂၢင်ႈယႂ်ႇၼႃႇ။ တႃႇယူႇၶရဵၼ်းတေပေႉရတ်ႉသျႃးလႆႈၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ တႃႇတေပေႉလႆႈၵေႃႈ မၼ်းတႃႇတေၵႅတ်ႇၶႄတူဝ်လႆႈၵေႃႈ မၼ်းၵေႃႈၼႆႉ မၼ်းမီးယူးရူပ်ႉၶဝ် ဢမေႇရိၵၢၼ်ႇၶဝ် ယူႇတၢင်းလင်ပၼ်ႁႅင်း။ ဝႃႈ ရတ်ႉသျႃးၶႂ်ႈၸႂ်ႉၼိဝ်းၶလီးယႃးၼႆ ၶႄႇဝႃႈ မႂ်းယႃႇပေၸႂ်ႉ။ ပေႃးမႂ်းၸႂ်ႉၵေႃႈ ၵဝ်ၵေႃႈဢမ်ႇၸႂ်ႈႁိုဝ်၊ ပေႃးၵဝ်ဢမ်ႇၸွႆႈမႂ်း မႂ်းၵေႃႈဢမ်ႇလွတ်ႈ၊ ပေႃးၵဝ်ၵႂႃႇၸွႆႈမႂ်း ၵဝ်ၵေႃႈသမ်ႉဢမ်ႇလွတ်ႈ။ ၶႄႇၼႆႉ မၼ်းတေၸိူင်ႉၼၼ်။ တႄႇဝႃႈ ၶႄႇၼႆႉ လၢတ်ႈဝႃႈ တႃႇပေၸႂ်ႉၼိဝ်းၶလီးယႃး မိူင်းလႂ်ၵေႃႈယဝ်ႉ တီႈမီးၼိဝ်းၶလီးယႃးၼႆႉ တိုၼ်းလူဝ်ႇလႆႈထိင်းႁႂ်ႈလႆႈၼေႃႈ။ သင်ဝႃႈ ၺႃးတူဝ်ၶႄႇတႄႉတႄႉလူး သင်ဝႃႈ ပိူၼ်ႈဝႃႈ မၢင်ႇၶႄႇလူးၼႆ ၸွင်ႇမၼ်းတေၸႂ်ႉ ဢမ်ႇၸၢင်ႈဝႃႈၼေႃႈ ၶႄႇၼႆႉၵေႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပႆႇၺႃးထိုင်မိူင်း မၼ်းၵေႃႈၵႂႃႇႁၢမ်ႈပိူၼ်ႈဝႆႉၼၼ်ႉၶႃႈၼေႃႈ။ တႄႇဝႃႈ ပေႃးဝႃႈမၼ်း ပၢင်တိုၵ်းၼႆႉ ၶႄႇတႄႉ မၼ်းပႆႇၶႂ်ႈ မၼ်းလၢမ်းမႃးထိုင်မၼ်းလႆႈငၢႆႈငၢႆႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်ၶႄႇမႆႈၸႂ်တီႈသုတ်း မၼ်းၵေႃႈတေပဵၼ်ၵျႃႇပၢၼ်ႇၵူၺ်းၼႃႇ။ ဢၼ်ၶတ်းၵၼ်တီႈၼႆႈလႄႈ ပဵၼ်ၵျႃႇပၢၼ်ႇၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵျႃႇပၢၼ်ႇလႄႈၶႄႇၼႆႉလႄႈ ၸိူဝ်းမႃးၵေႃႈ ၶဝ်တိုၼ်းပဵၼ်ၽူႈၶဵၼ်ၼၼ်ႉယဝ်ႉ။ ၵေႃႈၼႆ တင်ႈတႄႇထၢၵ်ႈၶၢႆႉသီႇၶိုၼ်ႈမႃးၼႆႉ တင်းၶႄႇၼႆႉလႄႈၶႃႈ ၶၢႆၸွမ်းၵၢတ်ႇၸွမ်းသႃႇ ၵၢင်ၼႂ်ၸဝ်ႉၵၢင်ၶမ်ႈ။ ပေႃးပိူၼ်ႈႁူႉဝႃႈ ၵူၼ်းၵေႃႉၼႆႉ ဢမ်ႇၸႂ်ႈၵူၼ်းထႆးၼႆ ပိူၼ်ႈတေပွႆႇသၢႆသိုပ်ႇပိူၼ်ႈမႃးၵမ်းလဵဝ်ၼေႃႈ။ ဢၼ်ၼႆႉ ၶႂ်ႈၽၢၵ်ႇပၼ်တႆးတႄႉတႄႉၼေႃႈ။ ႁဝ်းမေႃၵႃႉမေႃၶၢႆၼႆႉ ႁဝ်းလူဝ်ႇတူၺ်းငဝ်းလၢႆးမၼ်းၵွၼ်ႇၼေႃႈ။ ဝႃႈ ငဝ်းလၢႆးမၼ်း ၶိုၼ်ႈလီမႃးပဵၼ်ထႅင်ႈမဵဝ်းၼေႃႈ။ မိူဝ်ႈလဵဝ်ၼႆႉတႄႉ ပေႃးငိူင်ႉလႆႈငိူင်ႉၼေႃႈ၊ ဝႄႈလႆႈၵေႃႈဝႄႈ၊ ၵႆၽေးႁႂ်ႈဝႄႈၽေး ၸမ်ၽေးယႃႇဝႄႈၽေးၼႆ ႁႂ်ႈတွင်းၵႂၢမ်းဢၼ်ၼႆႉပႆ။ ဝႃႈၸိူင်ႉၼၼ်လႄႈ ႁဝ်းၸၢင်ႈလွတ်ႈၽေးၶႃႈၼေႃႈ။ ႁဝ်းႁဵတ်းမႃးႁႃၵိၼ်ၼႆႉ တူၺ်းငဝ်းလၢႆးမၼ်းလီလီၶႃႈၼေႃႈ။ ၼႆႉၶႂ်ႈၽၢၵ်ႇပၼ်ၵူၼ်းမိူင်းတႆးၶႃႈ မႃးယူႇမိူင်းထႆးမူတ်းလႄႈၼႆႉ မၼ်းထုၵ်ႇ ယိုတ်းဝႆႉလၢႆၽၢႆႇ။ တီႈတႄႉမၼ်းၼႆႉ မၼ်းယူႇတီႈပၼ်ႁႃ တီႈၶႄႇမႃးၼၼ်ႉလႄႈ၊ ပၼ်ႁႃတင်းသဵင်ႈၼႆႉ လုၵ်ႉတီႈၶႄႇမႃးၼေႃႈ။ ၶႄႇၼႆႉ ႁဵတ်းၵူႈမဵဝ်းၶႃႈၼႃႇ ဢၼ်တီႈပဵၼ်ၽွၼ်းလီတႃႇတူဝ်ၶဝ်။ လွင်ႈငိုၼ်းဝႃႈ ၶဝ်ႁဵတ်းၵႅင်ႉၶေႃးသဵၼ်ႇတိူဝ်ႇ ယွၵ်ႇလႅၼ် ၶဝ်မီးငိုၼ်းဢဝ်မူတ်းလႄႈၼႆႉ မီးငိုၼ်းၼႂ်းပၼ်းသီး 500,000 ဝႃႈၵေႃႈလႆႈ တေၵႂႃႇဢဝ်ငိုၼ်းဢဝ် 500,000 ၼႆႉ ပဵၼ်ယႃႇပဵၼ်ယဵၼ်းၶႃႈ မူတ်းလႄႈၼႃႇ။ ယွၼ်ႉမိူၼ်ၼင်ႇၼၼ်ၼေႃႈ ဝႃႈႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၼႆႉ ၼွၵ်ႈမိူင်းၼႆႉ ၼွၵ်ႈမိူင်းၼႆႉ ၼႂ်းမိူင်းၼႆႉ ၵူၼ်းႁဝ်းၶႃႈၼႆႉ ၵိူတ်ႇပဵၼ်ၵူၼ်းမႃးၼႆႉ မၼ်းၵၢၼ်မိူင်းၵဵဝ်ႇၶွင်ႈၶဝ် ၵၢၼ်မိူင်းၵဵဝ်ႇၶွင်ႈၸွမ်းၶဝ်ၼႆႉ မၼ်းၸႂ်ႈၶႃႈၼေႃႈ။ ပေႃးၵၢၼ်မိူင်းမိူင်းထႆးလႅၵ်ႈလၢႆႈၼႆႉ ဢၼ်ႁဝ်းၶႃႈမႃးယူႇၼႂ်းမိူင်းထႆးၵေႃႈ ပေႃးမၼ်းလီၶိုၼ်ႈၵေႃႈ ၵၢၼ်မိူင်းမိူင်းထႆးလီၶိုၼ်ႈ ႁဝ်းမႃးယူႇမိူင်းထႆးၵေႃႈ ႁႃၵိၼ်ငၢႆႈ။ ပေႃးၵၢၼ်မိူင်းမိူင်းႁဝ်းလႅၵ်ႈလၢႆႈဝႃႈ ၵူၼ်းၼႂ်းမိူင်းၵေႃႈ ႁႃၵိၼ်ငၢႆႈ ၼႆၶႃႈၼႃႇ။ ၵူၼ်းလႅၵ်ႈလၢႆႈ မၼ်းၼႂ်းတၢင်းတီႈလီၵေႃႈဝႃႈၼေႃႈ။ တႄႇဝႃႈ ၵၢၼ်မိူင်းၼႆႉ မၼ်းၵဵဝ်ႇၶွင်ႈၸွမ်းၵူၼ်းၵေႃႉၼႆႉ ၵူၼ်းၼႆႉ ၵၢၼ်မိူင်းၵဵဝ်ႇၶွင်ႈၸွမ်းၵဝ်ၼႆႉ တေႃႇႁႂ်ႈဢမ်ႇၶႂ်ႈသူၼ်ၸႂ် ဢမ်ႇၶႂ်ႈယုင်ႈသင်ၵေႃႈယဝ်ႉ ၵၢၼ်မိူင်းၼၼ်ႉ ႁဝ်းတိုၼ်းပဵၼ်ယိူဝ်ႇမၼ်း တီႈတႄႉၵေႃႈၼႃႇ။ ႁဝ်းဢမ်ႇၶႂ်ႈယုင်ႈၵေႃႈ ၵႃႈလႆႈယုင်ႈ၊ ႁဝ်းဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းဢႃႈ။ ငဝ်းလၢႆးမၼ်းပၼ်ႇမႃး ငဝ်းလၢႆးပဵၼ်ႇမႃး။ တႄႇဝႃႈ ႁဝ်းဝႃႈ ၶႃႈထိုင်လႆႈဝႃႈ ၵၢၼ်မိူင်းၼွၵ်ႈမိူင်းၼႂ်းမိူင်းၼႆႉ ၵဵဝ်ႇၶွင်ႈၸွမ်းႁဝ်းၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉ တီႈမႃးပၼ်ႁႅင်းၵၼ်ၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ် ယူႇတီႈလႂ် ယူႇတၢင်းလႂ်ၼႆၵေႃႈ မႃးပၼ်ႁႅင်းၸႂ်ၵေႃႈ ပဵၼ်ဢၼ်ယိၼ်းၸူမ်း ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈၵႂႃႇ မၢင်ဢၼ်ၵေႃႈ တေဢမ်ႇထုၵ်ႇၸႂ်လၢႆၵေႃႉၼႆၵေႃႈ ဢမ်ႇပဵၼ်သင်ၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈတၢင်းၵဵတ်ႉသူင်ဝႃႇသၼႃႇႁဝ်းၶႃႈၼႆၶႃႈၼေႃႈ။ ၶိုၵ်ႉၶႅမ်ႉတႄႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶွင်တွၼ်ႈၶွင်ၽၢၵ်ႇ ဢၼ်ပီႈၼွင်ႉၶဝ်ပၼ်မႃးၼႆၶႃႈၼေႃႈ။ ပွင်ႇလၢႆးၸၢၼ်းၶႄႇ ဢၼ်ဝႃႈၶႃႈလူး။ လုင်းၸွမ် ယိၼ်းၶၢဝ်ႇဝွၵ်းဝႅင်းဝႆႉ။ ဢေႃႈၶႃႈ ဢၼ်ၼၼ်ႉၵေႃႈ မီးဝႆႉၶႃႈ။ ပွင်ႇလၢႆးၸၢၼ်းၶႄႇၼႆႉ မၼ်းၵဵဝ်ႇၶွင်ႈ မိူဝ်ႈၶဝ်တႅပ်းတတ်းမႃး တၢင်းၵျႃႇပၢၼ်ႇၼေႃႈ တၢင်းၽိလိပ်ႉပိၼ်းၶဝ် ယဝ်ႉမိူၼ်တၢင်းၶႃႈၼေႃႈ။ ဢၼ်တီႈတႅပ်း တၢင်းၵျႃႇပၢၼ်ႇၼႃႇၶႃႈၼေႃႈ တၢင်းၵျႃႇပၢၼ်ႇၼႆႉၶႄႇ ဢၼ်တီႈၶဝ်ယိုၼ်ႈလုမ်းတြႃးႁေၵေႃႈ လုမ်းတြႃးၶဝ်တႅပ်းတတ်းၼႃႇၶႃႈၼေႃႈ။ ဢၼ်ၼႆႉ ၶႄႇၵေႃႈဢမ်ႇယွမ်းႁပ်ႉႁေၵေႃႈ တိုၵ်ႉမီးပၼ်ႁႃၵၼ်။ ဢၼ်ၼၼ်ႉတႄႉ မၼ်းတိုၵ်ႉမီးပၼ်ႁႃၵၼ်ၼေႃႈ လွင်ႈပၢင်ႇလၢႆႇၸၢၼ်းတႆးၼႃႇၶႃႈၼေႃႈ။ ပၼ်ႁႅင်းတႃႇသေႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆ ႁဝ်းၶႃႈၸင်ႇၶိုၼ်းႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။ ၵျၢမ်းမႃးယူႇ ၵျၢမ်းမႃးယေးၵေႃႈ ယူႇၸႂ်ပႃႇငီႇလႄႈ ၼႃႈထွင်ႇလူး ဢယၢင်းၵဝ်ႇလႄႈ ဢမေႇရိၵၢၼ်ႇ ဢႃႇပီႇၼႆႉတႄႉ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇၶရဵၼ်းၶႃႈလူး ဢေႃႈၶႃႈ ယူႇၶရဵၼ်းၼႆႉ ရတ်ႉသျႃးၵေႃႈ မိူဝ်ႈၵႆႈၶႃႈၵေႃႈ တေလႆႈပႃးဝႆႉၽွင်ႈမၢၼ်ႇသုၼ်ၶႃႈၼေႃႈ။ ပေႃးတၢင်ႇၶမ်ႈမႃး ၸင်ႇထူပ်းၺႃးထႅင်ႈၼႆၶႃႈၼေႃႈ။ မႂ်ႇသုင်ၸၢႆးၸဝ်ႈမႃးၶႃႈ မႂ်ႇသုင်မိူၼ်ၵၼ်ၶႃႈ။